ၼႆႉပဵၼ်လွၵ်းဝႆႉၶႃႈၼႆႉ၊ ၼႆႉပဵၼ်လွၵ်းဝႆႉ ၶဝ်ႁဵတ်းသင်ၵေႃႈဢမ်ႇႁူႉၶႃႈၼႆႉ။ ပဵၼ်လွၵ်းႁဵတ်းၼႆၶႃႈၼႆႉ၊ လွၵ်းႁဵတ်းၼႆၶႃႈ။ တၢင်းၶဝ်ႈတပ်ႉၶဝ် လွႆတိင်ႇ လုၵ်ႈၸၢၼ်း ၼႆႉ ၶဝ်တိုၵ်ႉတႅပ်းမႆႉၶဝ် မိူဝ်ႈဝႃးၵူၺ်းၶႃႈၼႆႉ။ ၶဝ်တႅပ်းမႆႉၶဝ် ၼႆႉၶႃႈ လုၵ်ႈလူၺ်ႇၶဝ် လုၵ်ႈဢၼ်ထုၼ်း ၼႆႉ မီးလုၵ်ႈငွၵ်ႈၶႃႈၼႆႉ။ မီးလုၵ်ႈငွၵ်ႈၶႃႈၼႆႉ။ ၶႅမ်ႉဢႃႈ ၶႅမ်ႉတႄႉလႄႈ ဢႃႈ ၼႆႉဢႃႈ ၼႆႉၶႃႈ ၼႆႉၶႃႈ ၽႃႈမႂ်ႇမႂ်ႇၶဝ်ၶႃႈ ၼႆႉ မႃးလႄႈ ယႃႇပေႁႃယႃႉ ယႃႇပေႁႃယႃႉ ႁႃယုၵ်ႉဢေႈ။ ၼႆႉၶႃႈ လုၵ်ႈပလူၺ်ႇၶဝ် ယႃႇပေႁႃယႃႉ ယႃႇပေႁႃယႃႉ ပၼ်ၵၼ်ယႃႉႁၢင်ႈဢေႈ။ ၼႆႉ ၶဝ်တိုၵ်ႉလွမ်ႁူဝ် ယင်းၶႃႈ ယင်းၼႆႉ ယႃႇပေယႃႉႁၢင်ႈၼႃႈ ယႃႇပေယႃႉႁၢင်ႈၼႃႈ။ မူၵ်းၵႃႇ မူၵ်းၵႃႇ။ ႁႃး မႃးၶူဝ်း RCSS ၶဝ်ၼႃႇ RCSS ၼႆႉ ၶူဝ်းလၢႆး ၶူဝ်းၵေႃႈ ယွၵ်းမူတ်းၶႃႈၼႆႉ။ ႁူၵ်းသူၼ်တူၵ်းၵၼ်ၼႆၶႃႈၼႆႉ။ ၾႆးႁူၵ်းသူၼ်တူၵ်းၵၼ်ၼႆၶႃႈ။ ၼႆႉၶႃႈ ၶူဝ်းယွၵ်းမူတ်းၶႃႈၼႆႉ။ ပဵၼ်လၢႆးတၢႆၶေႃး။ သူႇရႃႇပျႃးၶဝ်ၶႃႈၼႃႇ ၶဝ်ၶဝ်ႈမႃးလႆႈၶႃႈ။ ၼႆႉ ႁေႃၸဝ်ႈမိူင်းၶဝ်ၶဝ်ၼႆႉ ၼႆႉပဵၼ်ထႅင်ႈထုင်ႉၼိုင်ႈၵူၺ်းၶႃႈၼႃႇ။ ဝၢၼ်ႈႁင်းတႄႉၶႃႈ ပႆႇႁူႉၶႃႈ။